မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 6 ပီ 2025 ၶႃႈၼႃႈ။ ၶၢဝ်းယၢမ်းႁူဝ်ၶမ်ႈ 6 မူင်းၶိုင်ႈ ၽူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈ။ မိူဝ်ႈၼႆႉ မႃးထွမ်ႇၸွမ်းၵၼ်ၵႂႃႇၶႃႈ။ ၶႃႈယွမ်းယိပ်းဢဝ်ၶၢဝ်ႇ သျၢၼ်းၼိဝ်း မႃးလူၼႄပီႈၼွင်ႉႁဝ်းၵႂႃႇၶႃႈၼႃႈ။ ၵူၼ်းၼုမ်ႇတႆး ၶွတ်ႇၽွတ်ႈၸုမ်းမႂ်ႇ TYC တႃႇၶွတ်ႇလိူတ်ႈ ၸိူဝ်ႉၸၢတ်ႈတႆး။ ဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႆႉ ၵူၼ်းၼုမ်ႇတႆး လၢႆမူႇလၢႆၸုမ်း ႁူမ်ႈၵၼ်ပိုၼ်ၽၢဝ်ႇ ၶွတ်ႇၽွတ်ႈ ၶွၼ်ႇၵရႅတ်ႉ ၵူၼ်းၼုမ်ႇတႆး Tai Youth Congress TYC တႃႇတႆးၵူႈတီႈၵူႈၸုမ်း ပဵၼ်ၼမ်ႉၼိုင်ႈၸႂ်လဵဝ် ၶွတ်ႇလိူတ်ႈၵၼ်လႆႈဝႃႈၼႆ။ ၸၢႆးလႅင်းပၢင်ႇ ၽူႈၶၢၼ်ပၢၵ်ႇၸုမ်း ၶွၼ်ႇၵရႅတ်ႉ ၵူၼ်းၼုမ်ႇတႆး လၢတ်ႈတီႈၽူႈတွႆႇႁွၵ်ႈဝႃႈ ပိူင်လူင်မၼ်းတႄႉ ႁဝ်းၶႃႈၶႂ်ႈႁဵတ်းႁႂ်ႈၵူၼ်းၼုမ်ႇတႆး ၸုမ်းတူင်ႇၵူၼ်းတႆး ၵူႈတီႈၵူႈလႅၼ် ဢမ်ႇဝႃႈ ၼႂ်းမိူင်းၼွၵ်ႈမိူင်း ၵွင်ႉသၢၼ်ၵၼ် ၸဵမ်ဢဝ်ၸုမ်းပႃႇတီႇၵၢၼ်မိူင်း ၼႂ်းမိူင်းႁဝ်း လႄႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁဝ်းၸိူဝ်းၼႆႉ ႁႂ်ႈႁူမ်ႈၵၼ်ႁဵတ်းသၢင်ႈၵၢၼ်ငၢၼ်းၵႂႃႇလႆႈၼၼ်ႉဝႃႈၼႆ။ ၶႃႈလႆႈယွၼ်းလူလိၵ်ႈပိုၼ်ၽၢဝ်ႇၶဝ်ၶႃႈၼေႃႈ။ ၶွတ်ႇၽွတ်ႈၸုမ်း ၶွၼ်ႇၵရႅတ်ႉ ၵူၼ်းၼုမ်ႇတႆး Tai Youth Congress TYC ပၢင်ၵုမ်လူင်ၵူၼ်းၼုမ်ႇတႆး ပွၵ်ႈၵမ်းၼိုင်ႈၼႆႉ ၵူၼ်းၼုမ်ႇၼႂ်းမုၵ်ႉၸုမ်းတူင်ႇဝူင်းၵူၼ်း ဢၼ်ပၵ်းတီႈၵူၼ်းမိူင်းတႆး ဢိၵ်ႇပႃးၸုမ်းၵူၼ်းၼုမ်ႇတႆး လၢႆလၢႆၸုမ်း ဢၼ်တူင်ႉၼိုင်ၵူႈပၢႆးပၢႆး ၼႂ်းမိူင်းၼွၵ်ႈမိူင်းတႆး လႄႈ ၸုမ်းလုၵ်ႈႁဵၼ်းတႆးၸိူဝ်းၼႆႉ ၶဝ်ႈႁူမ်ႈပႃးသေ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2024 ထိုင် ဝၼ်းထီႉ 15 လိူၼ်ထူၼ်ႈ 5 ပီ 2024 ၼႂ်းၶၢဝ်းတၢင်း 3 ဝၼ်းၼႆႉ တီႈလႅၼ်လိၼ်မိူင်းထႆး မိူင်းမၢၼ်ႈ တီႈၼိုင်ႈၼၼ်ႉ ၸတ်းႁဵတ်းၵႂႃႇယဝ်ႉတူဝ်ႈလီငၢမ်းယူႇယဝ်ႉၶႃႈ။ ၸွမ်းၼင်ႇၶေႃႈတႅပ်းတတ်းပၢင်ၵုမ်လူင် ပိူဝ်ႈတႃႇႁဵတ်းဢွၵ်ႇမႃးသဵၼ်ႈတၢင်း ဢုပ်ႇဢူဝ်းငူပ်ႉငီႉ ၼႂ်းၵႄႈၵူၼ်းၼုမ်ႇတႆးၼၼ်ႉသေ ၸုမ်းတူင်ႉၼိုင် တူင်ႇဝူင်းၵူၼ်းၼုမ်ႇတႆးႁူၵ်းၸုမ်း ဢၼ်ၶဝ်ႈႁူမ်ႈပၢင်ၵုမ်လူင်ၼၼ်ႉ ၶွတ်ႇၽွတ်ႈမႃးပဵၼ် ၶွၼ်ႇၵရႅတ်ႉ ၵူၼ်းၼုမ်ႇတႆး TYC ၸွမ်းၼင်ႇမူႇပိူင်ပႃႈတႂ်ႈၼႆႉ။ ၵ သၢၼ်ၶတ်းပိူင်ၸဝ်ႈဢႃႇၼႃႇ။ သွင် ၵေႃႇတင်ႈႁဵတ်းဢွၵ်ႇမႃး မိူင်းႁူမ်ႈတုမ်ၾႅတ်ႇတရႄႇ။ ငႃး ႁႂ်ႈလႆႈသုၼ်ႇ ၶူင်သၢင်ႈၵမ်ႇၸမႃႇတူဝ်ၵဝ်ႇ။ ၸ ၶိုၼ်းမႄးၵေႃႇတင်ႈၾႅတ်ႇတရႄႇမိူင်းတႆး။ ၺ တႄႇ ယွၼ်းၼွမ်းၶႃႈ တႄႇၸုမ်းၵူၼ်းၼုမ်ႇတႆးသေ ႁႂ်ႈပဵၼ်ၵႂႃႇလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈတႆး လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈတႆးၼႆၶႃႈ။ ၼႆႉပဵၼ်ယိူင်းဢၢၼ်းၶွင်ၶဝ် ႁႃႈၶေႃႈၶႃႈၼႃႈ။ မူႇပိူင်ၶဝ် ယူႇတီႈႁဝ်းၶႃႈၵေႃႈ တေယိပ်းၵမ်မူႇပိူင်ၸိူဝ်းၼႆႉသေ ဢွၼ်ႁူဝ်ၼမ်းၼႃႈ တူင်ႉၼိုင်ၵၢၼ်မိူင်းၵူၼ်းၼုမ်ႇတႆးသေ တေႁူမ်ႈမိုဝ်းၵၼ်တင်းၸုမ်းႁဵတ်းၵၢၼ်မိူင်း လႄႈ ၸုမ်းလုၵ်ႉၽိုၼ်ႉတႆးသေ ႁဵတ်းသၢင်ႈၵႂႃႇၶႃႈ။ ၶၢဝ်းယၢမ်းမိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းဢၼ်မီးလွင်ႈၶဵင်ႇတႃႉၵၢၼ်မိူင်း လႄႈ ၵၢၼ်လုၵ်ႉၽိုၼ်ႉလူင် တႃႇၸိူဝ်ႉၶိူဝ်းတႆးတင်းသဵင်ႈ လႄႈ တုၵ်းယွၼ်းထိုင် ၸုမ်းၵူၼ်းၼုမ်ႇတႆး လႄႈ ၽူႈတူင်ႉၼိုင်ၵၢၼ်မိူင်းတႆးႁဝ်းၶႃႈ ႁႂ်ႈလႆႈႁူမ်ႈႁွမ်းၵၼ်သေ ႁူမ်ႈမိုဝ်းၵၼ်တင်းႁဝ်းၶႃႈသေၵမ်း။ ၼွၵ်ႈသေၼၼ်ႉ တေႁူမ်ႈမိုဝ်းၵၼ်တင်းတပ်ႉသိုၵ်းဢူၺ်းလီလုၵ်ႉၽိုၼ်ႉ ၼႂ်းမိူင်းၼွၵ်ႈမိူင်း လၢႆလၢႆပိုၼ်ႉတီႈသေ တေႁဵတ်းၵၢၼ်တူင်ႉၼိုင်သၢၼ်ၶတ်းၸဝ်ႈဢႃႇၼႃႇၶဝ်ၵႂႃႇၶႃႈၼႆၶႃႈ။ ၼႆႉၶဝ်ၶွတ်ႇၽွတ်ႈၵႂႃႇ ၼႂ်းဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ဢၼ်ပူၼ်ႉမႃးမိူဝ်ႈသိုၼ်းၼႆႉၼႆၶႃႈၼႃႈ။ ပေႃးၶႂ်ႈသူင်ႇလိၵ်ႈၵႂႃႇၵေႃႈ မၢႆဢီးမေးလ်ၶဝ်ၶႃႈ တေလၢတ်ႈၶႃႈၼႃႈ။ shanyouthcongress.advice@gmail.com ၼႆၶႃႈ။ ၼႆႉပဵၼ်မၢႆဢီးမေးလ်ၶဝ်ၶႃႈၼႃႈ။ ယိၼ်းလီယိၼ်းၸူမ်းၶႃႈၼေႃႈ။ ၸုမ်းႁဝ်းႁၢင်ႈႁဝ်းၵေႃႈ လိူဝ်မႃးထႅင်ႈၸုမ်းၼိုင်ႈၼၼ်ႉၼႃႇၼႄႇ။ ယဝ်ႉၵေႃႈ ႁဝ်းၶႃႈၵႂႃႇထႅင်ႈၶၢဝ်ႇ TVB လူင်းဝႆႉဝႃႈ ၵူးၵိူဝ်ႇ ဢၼ်ႁဝ်းၸႂ်ႉယူႇၶႃႈ ၵူႈမဵဝ်းမဵဝ်းၼႆႉၶႃႈၼႃႈ ဢၼ်ဢဝ်ၶဝ်ႈၼႂ်းထူဝ်းရသပ်းႁဝ်းယူႇၵူႈမဵဝ်းၼႆႉ ပေႃးဢမ်ႇမီးၵူးၵိူဝ်ႇ ပေႃးဢမ်ႇမီး ၵျီႇမေးလ် ဢၶွင်ႉ ၼႆၵေႃႈ ဢမ်ႇၸၢင်ႈၶဝ်ႈၼႂ်း ပလေးသတူဝ်း ၼႆၶႃႈၼေႃႈ။ ပေႃးဢမ်ႇမီးၼႂ်း ပလေးသတူဝ်းၵေႃႈ ဢမ်ႇၸၢင်ႈတၢဝ်းလူတ်ႇ ဢႅပ်ႉပလီႇၶေးသျိၼ်း ၼႂ်းၾူၼ်းႁဝ်းဢီႈသင်ၶႃႈၼႆၶႃႈ။ မိူဝ်ႈလဵဝ်ၼႆႉ ပၼ်ႁႃမၼ်းမီးယူႇဝႃႈ ၵူးၵိူဝ်ႇၶဝ်ၼႆႉ ၶဝ်ပၼ်ႇပႅတ်ႈမိူင်းမၢၼ်ႈၶႃႈၼႃႈ မိူင်းႁူမ်ႈတုမ်။ ၵူးၵိူဝ်ႇႁဝ်းၸိူဝ်းၼၼ်ႉ သင်ၸိူဝ်ႉဝႃႈ ႁဝ်းလႆႈဢဝ်မၢႆၾူၼ်းမိူင်းမၢၼ်ႈ မၢႆလေႃးၶႃႈၼႃႈ ဢပၢင်ႇ 95 ႁေ ပိုတ်ႇဝႆႉၸိူဝ်းၼႆႉ ၶဝ်ပၼ်ႇပႅတ်ႈၼႆၶႃႈ။ ပေႃးၸိူင်ႉၼၼ်ၼႆ ပွင်ႇဝႃႈႁင်လႃႇၼႆ ႁဝ်းဢမ်ႇၸၢင်ႈသိုပ်ႇၸႂ်ႉလႆႈ မၼ်းမီးလွင်ႈႁူမ်ႇလူမ်ႈၼႆၶႃႈၼႃႈ။ ႁဝ်းယွၼ်းၵူၵ်ႉမၼ်းၵႂႃႇဢီႈသင်ၵေႃႈ မၼ်းတေဢမ်ႇသူင်ႇမႃးၼႂ်းမၢႆၾူၼ်း ဢၼ်ႁဝ်းဢဝ်မိူင်းမၢၼ်ႈၾရီးဝႆႉၸိူဝ်းၼၼ်ႉၶႃႈၼႃႈ။ ၼႆႉၵေႃႈ ယွၼ်းပၼ်ၾၢင်ႉထိုင်ပီႈၼွင်ႉၶဝ် ၵူၼ်းၼုမ်ႇတႆးၶဝ် သင်ၸိူဝ်ႉဝႃႈ ၵျီႇမေးလ် ဢၶွင်ႉတူဝ်ၸဝ်ႈၵဝ်ႇ မၢႆၵူးၵိူဝ်ႇတူဝ်ၸဝ်ႈၵဝ်ႇၸိူဝ်းၼၼ်ႉ လႆႈဢဝ်မၢႆၾူၼ်းမိူင်းမၢၼ်ႈ ပွၵ်ႈ ဢပၢင်ႇ 95 မၢႆလေႃး 95 ၼၼ်ႉ ၽုၺ်ႇဝႆႉၼႆၸိုင် ၶႅၼ်းတေႃႈလႅၵ်ႈလၢႆႈပဵၼ်တၢင်ႇဢၼ်ၶႃႈၼေႃႈ ဢၼ်တၢင်ႇမိူင်းၸႂ်ႉ ၸူဝ်ႈၵႃႈမၼ်းပႆႇတူၵ်းလိုၼ်းႁႅင်းၼႆၶႃႈၼႃႈ။ တႃႇပိူၼ်ႈတေသူင်ႇမႃးပၼ်ႁဝ်း ဝႄႇရီႇၾီႇၶေးသျိၼ်း ၶူတ်ႉမၼ်းၸိူဝ်းၼၼ်ႉ ၼင်ႇတေလွတ်ႈၽေး ယဝ်ႉၵေႃႈ ယွၼ်းပွင်ႇလႅင်းထိုင်ႁူဝ်ၼိုင်ႈၶႃႈ။ တီႈ ပေႃးတေမႃးလၢတ်ႈၵႂၢမ်းမၢၼ်ႈလေႃးၼႆႉၵေႃႈ မၢၼ်ႈသမ်ႉတေမႃးထွမ်ႇၼင်ႇၵဝ်ႇ ၵူၺ်းၵႃႈဝႃႈ ႁဝ်းၵေႃႈ တႆးႁဝ်းၼင်ႇၵၼ် ႁူႉၵၼ်ၵေႃႈပေႃးၼေႃႈ ၸိူဝ်းၼႆႉၶႃႈၼႃႈ။ သိုပ်ႇသေယဝ်ႉၵေႃႈ မိူဝ်ႈလဵဝ် ၶႃႈယွၼ်းလၢတ်ႈၶၢဝ်ႇၼမ်ႉထူမ်ႈ။ ၶႃႈလူၵႂႃႇ မိူဝ်ႈဝႃးမိူဝ်ႈသိုၼ်းၼႆႉ မိူင်းၶႄႇၼမ်ႉထူမ်ႈ ႁႂ်ႈႁဝ်းၶႃႈႁၢင်ႈႁႅၼ်းၼႆမႃးၶႃႈၼႃႇ။ မိူဝ်ႈၶမ်ႈဝႃးၼႆႉ တႄႇၸႃႉထူမ်ႈမိူင်းၵုတ်ႈၼႃႇၶႃႈ။ ၼႂ်းၼႆႉၼႆႉ ႁၼ်ယူႇလၢႆလၢႆၶၢဝ်ႇၶႃႈၼႃႇ။ မိူင်းထႆးၶႃႈ ၵဵင်းႁၢႆးၶႃႈၼႃႇ ထူမ်ႈၶႃႈ ထူမ်ႈယႂ်ႇထူမ်ႈလူင်ႁႅင်းၼႃႇၼႆႉ မၼ်းမႃးၸွမ်းမႄႈၼမ်ႉၶွင်ၼၼ်ႉၶႃႈၼႃႇ။ ၼမ်ႉမိူင်းၶႄႇမၼ်းၵေႃႈလႆလူင်းမႃး ၼမ်ႉၶူင်းၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႂ်းမိူင်းမၢၼ်ႈၼႆႉ ၶၢဝ်ႇမိူဝ်ႈၵႆႈ Kachin News Group ၶိုၼ်ႈမႃးၶႃႈၼႃႇ မိူင်းၸႄႈၼႃးၶႃႈ ႁဵတ်းတၢင်းသဵၼ်ႈတၢင်းမႃးဝဵင်းလိူဝ်ႇၶဝ်ၸိူဝ်းၼႆႉ ၼမ်ႉယႂ်ႇၼမ်ႉထူမ်ႈႁၢဝ်ႈႁႅင်း တေႃႇထိုင်ႁိူၼ်းပိူၼ်ႈပူၼ်ႉလႆပၢၼ်ၼႆၶႃႈၼႃႇ။ ၼၼ်ႉၵေႃႈ ယွၼ်းၾၢင်ႉပၼ်ထႅင်ႈႁူဝ်ၼိုင်ႈ။ ၵဵဝ်ႇၵပ်းမီးထႅင်ႈၶၢဝ်ႇၽၢႆႇၶၢဝ်ႇၾိင်ႈၾႃႉမိူင်းမၢၼ်ႈ ႁွင်ႈၵၢၼ်ၽၢႆႇၾိင်ႈၾႃႉမိူင်းမၢၼ်ႈၵေႃႈ ပိုၼ်ၽၢဝ်ႇမႃးၶႃႈၼႃႇ ဝႃႈ ၼမ်ႉတေယႂ်ႇတေထူမ်ႈ ယွၼ်ႉပိူဝ်ႈသင်ၼႆ ၾူၼ်တေတူၵ်းၼမ်ႁႅင်းၼႆၶႃႈ။ ယဝ်ႉၵေႃႈ မီးထႅင်ႈမိူင်းယၢင်း မိူင်းၵွင်းမိူင်းယၢင်းၶႃႈၼႃႇ ဢၼ်မီးၼႂ်းၸႄႈမိူင်းၶၢင်ၼၼ်ႉၵေႃႈ ၼမ်ႉထူမ်ႈၼႆၶႃႈ။ မိူဝ်ႈၼႆႉ ၼမ်ႉထူမ်ႈလၢႆလၢႆၸႄႈဝဵင်း လၢႆလၢႆပိုၼ်ႉတီႈ ယွၼ်းပၼ်ၾၢင်ႉထိုင်ပီႈၼွင်ႉၶဝ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ပၢင်တိုၵ်းၵေႃႈ သိုပ်ႇပဵၼ်ႁၢဝ်ႈႁႅင်းယူႇ လၢႆပိုၼ်ႉတီႈၶႃႈၼႃႇ။ ၼွင်ၶဵဝ်ၶႃႈ တိုၵ်ႉၺႃးပွႆႇမၢၵ်ႇယူႇ တင်းၶိုၼ်းတင်းဝၼ်း မၢင်ၵၼ်ယူႇၶႃႈၼႃႇ။ ယဝ်ႉၵေႃႈ ပေႃးမႃးတၢင်းမိူင်းတႆးပွတ်းၸၢၼ်းၵေႃႈ မီးတၢင်းၸႄႈဝဵင်းၾၢႆၶုၼ် မိူင်းပၢႆး သီႇသႅင်ႇ ယွင်ႁူၺ်ႈ ၵမ်ႈၽွင်ႈ ၸိူဝ်းၼႆႉ ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉၼႆၶႃႈၼေႃႈ။ ၶၼ်ၶမ်းၶႃႈပီႈၼွင်ႉ 1 ၵျၢမ်းၼႆႉ 80 သႅၼ်ၶႃႈၼႃႇ။ ၶႂ်ႈၶိုၼ်ႈၵေႃႈ တေၶိုၼ်ႈထႅင်ႈၶႃႈ။ ယွၼ်ႉပိူဝ်ႈဝႃႈ ၶၼ်ၶမ်းၵမ်ႇၽႃႇၼႆႉၵေႃႈ မၼ်းၶိုၼ်ႈၶိုၼ်းဢႃႇၼႆၶႃႈၼႃႇ။ မၼ်းလူင်းၵႂႃႇၵမ်းႁေၵေႃႈ ၶိုၼ်ႈမႃးၶိုၼ်း ၶၼ်မိူင်းမၢၼ်ႈၵေႃႈ ၶိုၼ်ႈၸွမ်းၼၼ်ႉၶႃႈၼေႃႈ 80 သႅၼ်ၼႆၶႃႈ။ ၶၼ်ငိုၼ်းတႄႉၵေႃႈ မိူၼ်မိူဝ်ႈၸဝ်ႉၵူၺ်းၶႃႈၼႃႇ။ တွၼ်ႈတႃႇႁူဝ်ၶမ်ႈၼႆႉၵေႃႈ ၶၢဝ်ႇၶိုတ်းတၼ်းၶႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ ၶႅၼ်းတေႃႈ ပႂ်ႉမုင်ႈမွင်းၶၢဝ်ႇမိူဝ်ႈၼႂ်းဝၼ်းမိူဝ်ႈၽုၵ်ႈၼၼ်ႉသေ ယွၼ်းသူးပၼ်ပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃး ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈၼႃႇ။ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ် တၢင်းၼႂ်း Facebook TikTok YouTube တင်းသၢမ်ႁိူၼ်းႁေၵမ်းၶႃႈၼႃႇ။